မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၼႂ်းဝၼ်းထီႉ 17 လိူၼ် 2019 ၵွပ်ႈပိူဝ်ႈဝႃႈ ဢဝ်ၶေႃႈၵႂၢမ်းဢေႃးဝႃႇတ ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇသေ ႁႂ်ႈယႃႉသေၼႆႉ ဢွၵ်ႇၼႂ်းဝၢင်းမူႇၸေႃႇ ဝႃႈဝႆႉၸိူင်ႉၼင်ႇၼႆတီႈၶႃႈလႄႈ။ ၵွပ်ႈၼႆလႄႈ ၸဝ်ႈတႃႇၼမၼ်းၵေႃႈ ၸင်ႇၵွႆႈလႆႈ တဵမ်ၸႂ်တဵမ်ၶေႃးသေ ၼႆလႄႈ ပၼ်ဢၶႂၢင်ႉၵူႈမဵဝ်းမဵဝ်းသေယဝ်ႉလႄႈ ႁႂ်ႈယႃႉၼႆလႄႈ ၼႆလႄႈ ၸဝ်ႈတႃႇၼမၼ်းၵေႃႈ လႆႈႁူႉဝႃႈ ၶူးဝႃးဝုၼ်းၸုၼ်ႇ ႁႂ်ႈယႃႉ ႁႂ်ႈယႃႉသေ ႁႂ်ႈၶၢႆႉဢွၵ်ႇမႃးတၢင်းၼွၵ်ႈ ႁႂ်ႈယႃႉၶိုၼ်း ထိုင်တီႈမိူင်းၶိုင်ၼႆႉၼႆလႄႈ ၵွပ်ႈဝၼ်းမိူဝ်ႈၼႆႉ ၶႃႈႁဝ်းၶႃႈ ၸင်ႇလႆႈဢွၼ်ၵၼ်ၶိုၼ်းယႃႉထိုင်မိူဝ်ႈၼႆႉယဝ်ႉၶႃႈ။ ၵွပ်ႈပိူဝ်ႈဝႃႈ လႆႈဢၶႂၢင်ႉတီႈၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇ ပၼ်ဝႆႉႁႂ်ႈယႃႉ ၸီႉသင်ႇဝႆႉႁႂ်ႈယႃႉသိုဝ်ႈၼႆႉ ဢွၵ်ႇပႅတ်ႈတၢင်းၼွၵ်ႈဝၢင်းမူႇၸေႃႇ ဝႃႈၸိူင်ႉၼင်ႇၼႆၶႃႈလႄႈ ႁဝ်းၶႃႈၵေႃႈ မိူဝ်ႈၼႆႉ လႆႈဢွၼ်ၵၼ်ယႃႉသိုဝ်ႈတီႈၼႂ်းဝၢင်းမူႇၸေႃႇယဝ်ႉၶႃႈ။ ၵွပ်ႈၼႆလႄႈ ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇ လႆႈၸီႉသင်ႇဝႆႉ ၸဵမ်မိူဝ်ႈပႆႇၶဝ်ႈထမ်ႈမႃးတီႈမူႇၸေႃႇ ထၢတ်ႈၸႄႈရၢဝ်း ဝဵင်းမိူင်းၶိုင်သေယဝ်ႉလႄႈ ၸဝ်ႈတႃႇၼမၼ်းၵေႃႈ လႆႈႁူႉၸိူင်ႉၼင်ႇၼႆသေယဝ်ႉလႄႈ ၸဝ်ႈတႃႇၼမၼ်းၵေႃႈ ၸင်ႇၵွႆႈလႆႈမႃးထၢမ် ၸဝ်ႈသြႃႇလူင်ႁဝ်းမူႇၸေႃႇလူင်သေ ၸဝ်ႈသြႃႇလူင်ၵေႃႈ မူႇၸေႃႇၵေႃႈလၢတ်ႈဝႃႈ ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇ ႁႂ်ႈလႆႈယႃႉသိုဝ်ႈၼႆႉ ဢွၵ်ႇၵႂႃႇတၢင်းၼွၵ်ႈ လၢတ်ႈဝႆႉၸိူင်ႉၼင်ႇၼႆတီႈၶႃႈလႄႈ ထိုင်မႃးမိူဝ်ႈၼႆႉၼႆၵေႃႈ ႁဝ်းၶႃႈလႆႈဢွၼ်ၵၼ်ၼႆလႄႈ ႁဝ်းၶႃႈ ဢၼ်ပဵၼ်ၼႆႉၵေႃႈ ႁဝ်းၶႃႈလႆႈၶိုၼ်းယႃႉၶိုၼ်းယဝ်ႉၶႃႈ လႆႈတွႆႇတိုၵ်းတွႆႇၶႃႈ မိူဝ်ႈၼႆႉ တိုၵ်ႉမႅၼ်ႈၶၢဝ်းယၢမ်း 7 မူင်းပၢႆ 50 မိၼိတ်ႉၶႃႈ ႁဝ်းၶႃႈလႆႈယႃႉၶိုၼ်းသိုဝ်ႈယဝ်ႉၶႃႈ။ ၵွပ်ႈၼႆလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ လႆႈႁူႉလႆႈၵေႃႈ ၵွပ်ႈပိူဝ်ႈဝႃႈ ဢဝ်ၶေႃႈဝႃႇတ ပေႃႈၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇသေ ႁဝ်းၶႃႈလႆႈၸင်ႇၵွႆႈလႆႈယႃႉၶႃႈ။ ၵွပ်ႈသင်လႄႈ လႆႈယႃႉၼႆတႄႉ ႁဝ်းၶႃႈၵေႃႈဢမ်ႇႁူႉ လူဝ်ႇလႆႈထၢမ်ၶူးဝႃးပေႃႈသိၼ်ထမ်း ၵွပ်ႈပိူဝ်ႈဝႃႈ ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇႁဝ်း ၵွပ်ႈပိူဝ်ႈဝႃႈ ယူႇၸွမ်းၼႂ်းဢႃႇယုမၼ်းၸဝ်ႈသေ ႁႂ်ႈၸႂ်ႉ ႁႂ်ႈယႃႉဢွၵ်ႇပႅတ်ႈ ၵႆတီႈၼႂ်းဝၢင်းမူႇၸေႃႇၼႆႉ ယႃႇပေဝႆႉၼႂ်းဝၢင်းမူႇၸေႃႇၼႆႉ ၼႆလၢတ်ႈဝႆႉၸိူင်ႉၼင်ႇၼႆတီႈၶႃႈလႄႈ ႁဝ်းၶႃႈၵေႃႈ လႆႈဢွၼ်ၵၼ်ၶတ်းၸႂ်သေယႃႉ မိူဝ်ႈၼႆႉယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ႁႂ်ႈလႆႈႁူႉၵၼ်တင်းဝၢၼ်ႈတင်းမိူင်းၶႃႈ။ ၼႆႉပဵၼ် ၶေႃႈပုင်ႇဢမိင်ႉ တီႈၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇႁဝ်းၶႃႈလႄႈ ၸဝ်ႈသြႃႇမူႇၸေႃႇၵေႃႈ ဢဝ်ၶေႃႈ ၸဝ်ႈသြႃႇလူင်ႁဝ်းၶႃႈ မူႇၸေႃႇလူင် ဝဵင်းမိူင်းၵုင်ၵေႃႈ ဢဝ်ၶေႃႈၵႂၢမ်း ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇသေလႄႈ ဢွၼ်ၵၼ်ၶိုၼ်းယႃႉယဝ်ႉၶႃႈ လႆႈဢွၼ်ၵၼ်ၶိုၼ်းယႃႉယဝ်ႉၶႃႈ ပီႈၼွင်ႉမိူင်း ပီႈၼွင်ႉႁဝ်းၶဝ် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈႁူႉလႆႈႁၼ်ၵၼ်ၶႃႈ။ ဝၼ်းမိူဝ်ႈၼႆႉၼႆၸိုင် ၺႃးဝၼ်းထီႉ 10 7 လိူၼ် 2019 ၵွပ်ႈပိူဝ်ႈဝႃႈ ဢဝ်ဢေႃးဝႃႇတ ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇ လႆႈလၢတ်ႈၸီႉသင်ႇဝႆႉၼႆလႄႈ ႁႂ်ႈယႃႉသိုဝ်ႈၼႆႉၶိုၼ်းၼႆလႄႈ ၵွပ်ႈၼႆလႄႈ လႆႈၶိုၼ်းတိုင်ပၢင်ၶိုၼ်း ၸဝ်ႈတႃႇၼမၼ်းသေ လႆႈလၢတ်ႈၼႄတီႈၸဝ်ႈသြႃႇလူင်သေ ဢွၼ်ၵၼ်ၽွမ်ႉလႆႈၸႂ်ၵၼ် ၵူႈမဵဝ်းၵူႈၵေႃႉၵူႈၵူၼ်းၼႆႉ ဢဝ်ဢမိင်ႉတေႃႇ ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇႁဝ်း ၸီႉသင်ႇမႃးလႄႈ ႁဝ်းၶႃႈၵေႃႈ တင်းၸဝ်ႈသတ်ႉတႃႇ ၸဝ်ႈတႃႇၼမၼ်းၼႆႉ တင်းၸဝ်ႈသြႃႇလူင်ၼႆႉၵေႃႈ ဢွၼ်ၵၼ်ၽွမ်ႉၸႂ်ၵၼ်ၼႆႉ ၶိုၼ်းယႃႉၶိုၼ်းမိူဝ်ႈၼႆႉၶႃႈ။ ႁႂ်ႈပဵၼ်တီႈပီႈၼွင်ႉႁဝ်းၶဝ်ၵေႃႈ လႆႈႁူႉလႆႈငိၼ်း လႆႈႁူႉၵၼ် ၵွပ်ႈၼႆလႄႈ ၸူဝ်ႈၶူးဝႃးဝုၼ်းၸုၼ်ႇႁဝ်း တိုၵ်ႉၶဝ်ႈထမ်ႈၼႆႉၼႆၸိုင်ၼႆ မိူဝ်ႈပႆႇၶဝ်ႈထမ်ႈမႃး တီႈမူႇၸေႃႇ ထၢတ်ႈၸႅတ်ႈ ဝဵင်းမိူင်းၵိုင်ႁဝ်းသေ လႆႈမႃးႁၼ်သေ သမ်ႉလႆႈပၼ်ဝႆႉ ၶေႃႈၵႂၢမ်းဝႆႉဝႃႈ ႁႂ်ႈယႃႉသိုဝ်ႈၼႆႉၶိုၼ်းၼႆၶႃႈ။ ႁဝ်းၶႃႈၸင်ႇၵွႆႈဢဝ် ၶေႃႈၵႂၢမ်းၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇႁဝ်း ၸီႉသင်ႇသေယဝ်ႉလႄႈ ၸဝ်ႈတႃႇၼမၼ်းၵေႃႈ ပဵၼ်ဢၼ်လႆႈၸႂ်သေ ၸဝ်ႈသြႃႇလူင်ႁဝ်းၵေႃႈ ပၼ်ဢၶႂၢင်ႉၵူႈမဵဝ်းမဵဝ်းသေ ႁဝ်းၶႃႈၸင်ႇလႆႈယႃႉၵႂႃႇမိူဝ်ႈၼႆႉ။ ပိၵ်ႉသမ်ႉဝႃႈ ႁဝ်းၶႃႈယႃႉၵႂႃႇၼႆၸိုင် ဢၼ်ပဵၼ်ၸဝ်ႈတႃႇၼမၼ်းၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူၼ်းယႃႉမၼ်းၵေႃႈ ႁႂ်ႈလွတ်ႈၽေးလွတ်ႈလၢမ်ႇ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်ၼႆ ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇႁဝ်းၵေႃႈ တိုၵ်ႉၶဝ်ႈထမ်ႈဝႆႉသေ ဢဝ်ဢႃႇယုၵျူး တေႁူႉတေႁၼ်ၸွမ်းယူႇၶႃႈ။ ၵွပ်ႈၼႆလႄႈ ဢၼ်ၼႆႉ ဢၼ်ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇႁဝ်း ၸီႉသင်ႇဝႆႉၵူႈမဵဝ်းမဵဝ်းၼၼ်ႉ ႁဝ်းၶႃႈဢမ်ႇလိူဝ်ၵႂၢမ်း ၶူးဝႃးပေႃႈသိၼ်ထမ်းဝုၼ်းၸုၼ်ႇသေလႄႈ ႁဝ်းၶႃႈၸင်ႇလႆႈဢွၼ်ၵၼ်တိုင်ပၢင်ၵၼ်သေလႄႈ လႆႈယႃႉၵႂႃႇၶိုၼ်းဝၼ်းမိူဝ်ႈၼႆႉၶႃႈ။ ၸဝ်ႈတႃႇၼမၼ်းၼႆႉၵေႃႈ ဢၼ်လႆႈလူႇလႆႈတၢၼ်းၼၼ်ႉၼႆႉၵေႃႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၼႆႉ ဢၼ်ၸဵမ် ၵူႈၵေႃႉ ၼႂ်းဝၢၼ်ႈၼႂ်းမိူင်းႁဝ်းၼႆႉၵေႃႈ ႁႂ်ႈလႆႈၵတ်းယဵၼ် ၶိုၼ်ႈၸႂ်မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၼႆ ႁဝ်းၶႃႈ ၸင်ႇလႆႈထၢႆႇဝႆႉ ပဵၼ်တီႈမၢတ်ႈမၢႆတွင်း ထၢတ်ႈပုင်ႁဝ်းၶႃႈ ဝီႇတီႇဢူဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ။ သႃႇထုၶႃႈ သႃႇထုၶႃႈ။ မိူဝ်ႈႁဵတ်းတႄႉ ဢမ်ႇလႆႈႁၼ်၊ မိူဝ်ႈယႃႉတႄႉ လႆႈႁၼ်ဢႃႈ။